ၵျၢမ်းသုၵ်ႉတၢမ်ႇ ၵၼၢၼ်းလူင် 14 ၵၼၢၼ်းဢွၼ်ႇ 1 တေႃႇထိုင် 35။ မႄႈယိင်းဢၼ်မီးၺၢၼ်ႇၼၼ်ႉ ၸၢင်ႈႁဵတ်းႁိူၼ်းမၼ်းလႄႈ မႄႈယိင်းဢၼ်မိူၵ်ႈၸမ်ႉ ၸၢင်ႈဢဝ်တင်းမိုဝ်းမၼ်း ၵိူၼ်ႇယႃႉပႅတ်ႈ။ ၵေႃႉဢၼ်ၸွမ်းသဵၼ်ႈတၢင်းဢၼ်သိုဝ်ႈလီယူဝ်းလီၼၼ်ႉ ၸၢင်ႈၵူဝ်ႁႄထႃႇဝရႃႉၽြႃးလႄႈ ၵေႃႉဢၼ်ၸွမ်းသဵၼ်ႈတၢင်းဢၼ်ၵူတ်ႉဢၼ်ငေႃးၼၼ်ႉၸမ်ႉ ၸၢင်ႈႁဵတ်းဢမ်ႇပေႃးၼင်ႇႁိုဝ်တီႈမၼ်းၸဝ်ႈဢေႃႈ။ ၶေႃႈၵႂၢမ်းၵေႃႉဢၼ်မိူၵ်ႈၼၼ်ႉ ပဵၼ်ၶွၼ်ႉဝၢႆ ၵႃႈတီႈၼင်မၼ်းလႄႈ သီသူပ်းၶဝ်ၸိူဝ်းဢၼ်မီးၺၢၼ်ႇၼၼ်ႉၸမ်ႉ ၸၢင်ႈပႂ်ႉၵႄႇသႄႇၼူၵ်ႈဢဝ်ၶဝ်ယူႇဢေႃႈ။ သိုင်ႇဢၼ်ဢမ်ႇမီးဝူဝ်းပေႃႈၼၼ်ႉ ပဵၼ်ဢၼ်ပဝ်ႇလပ်ႉလႄႈ ႁႅင်းဝူဝ်းငၢၼ်တူဝ်ၼိုင်ႈၸမ်ႉ ပဵၼ်ၸီးပွႃးၼမ်ၼႃႇဢေႃႈ။ ၵေႃႉဢၼ်ၶၢမ်ႇသၢၵ်ႈသေႇဢၼ်မီးသဵတ်ႈၸႃႇၼၼ်ႉ ဢမ်ႇၸၢင်ႈလၢတ်ႈမုသႃႇလႄႈ ၵေႃႉဢၼ်ၶၢမ်ႇသၢၵ်ႈသေႇဢၼ်ယႃႉသဵတ်ႈၸႃႇၼၼ်ႉၸမ်ႉ ၸၢင်ႈလၢတ်ႈမုသႃႇဢေႃႈ။ ၵေႃႉဢၼ်ႁဵတ်းဢမ်ႇပေႃးၼင်ႇႁိုဝ်ၼၼ်ႉ ႁႃၺၢၼ်ႇသေၵေႃႈ ဢမ်ႇၸၢင်ႈထူပ်းၸၢင်ႈလႆႈ။ ၵေႃႉဢၼ်မီးၺၢၼ်ႇၸမ်ႉ လႆႈတၢင်းဢၼ်ႁူႉဢၼ်ၸႅင်ႈငၢႆႈဢေႃႈ။ ဝႄႈပႅတ်ႈသေၵေႃႉဢၼ်မိူၵ်ႈၼၼ်ႉတႃႉ လွင်ႈမၼ်းၸမ်ႉ မႂ်းတၵ်းဢမ်ႇထူပ်းဢမ်ႇႁၼ်တၢင်းဢၼ်ႁူႉဢၼ်ၸႅင်ႈ တီႈသူပ်းမၼ်းၼၼ်ႉ။ ၺၢၼ်ႇၵေႃႉဢၼ်မီးပိင်ႇၺႃႇသတိၼၼ်ႉ ပဵၼ်တၢင်းဢၼ်ႁူႉသဵၼ်ႈတၢင်းဢၼ်မၼ်းၵႂႃႇယူႇၼၼ်ႉလႄႈ တၢင်းဢၼ်မိူၵ်ႈၶဝ်ၸိူဝ်းဢၼ်မိူၵ်ႈၼၼ်ႉၸမ်ႉ ပဵၼ်ပရိယႄႇဢေႃႈ။ ၵေႃႉဢၼ်မိူၵ်ႈၼၼ်ႉ ႁဵတ်းဢမ်ႇပေႃးၼင်ႇႁိုဝ်တီႈတၢင်းဢၼ်ၽေးတုသရိူၵ်ႈၼၼ်ႉလႄႈ တီႈၶဝ်ၸိူဝ်းဢၼ်သိုဝ်ႈလီယူဝ်းလီၼၼ်ႉၸမ်ႉ မီးတၢင်းဢၼ်မၼ်းၸဝ်ႈႁပ်ႉတုင်းဢဝ်ဢေႃႈ။ ႁူဝ်ၸႂ်ၽႂ်မၼ်း ႁူႉၸႅင်ႈတုၵ်ႉၶတူဝ်ၸဝ်ႈၵဝ်ႇယူႇလႄႈ ပိူၼ်ႈတၢင်ႇၵေႃႉဢမ်ႇၸၢင်ႈၶဝ်ႈပႃးၼႂ်းတၢင်းဢၼ်မၼ်းၸူမ်းသိူဝ်းၼၼ်ႉ။ ႁိူၼ်းၵေႃႉဢၼ်ဢမ်ႇတြႃးၼၼ်ႉ ၸၢင်ႈလူမ်ႉပင်းၵႂႃႇလႄႈ သုမ်ႉထဵင်ၵေႃႉဢၼ်သိုဝ်ႈတေႃႇၼၼ်ႉၸမ်ႉ ၸၢင်ႈၵီႈလီတင်ႈလီယူႇဢေႃႈ။ မီးသဵၼ်ႈတၢင်းဢၼ်ၵူၼ်းထၢင်ႇ ပဵၼ်ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈလႄႈ တီႈသုတ်းမၼ်းပဵၼ်သဵၼ်ႈတၢင်းၸပ်းသႅင်ႇၵၼ်တၢင်းတၢႆၸိူဝ်းၼၼ်ႉဢေႃႈ။ တေႃႇၵႃႈမိူဝ်ႈဢၼ်ၵူၼ်းယင်းတိုၵ်ႉၶူဝ်ယူႇၼၼ်ႉ မီးႁူဝ်ၸႂ်ဢၼ်ၸဵပ်းယူႇလႄႈ တီႈသုတ်းတၢင်းဢၼ်ၶူဝ်ႁိူဝ်ႇသွင်သိူဝ်းၼၼ်ႉ ၸၢင်ႈပဵၼ်တၢင်းဢၼ်မႆႈၸႂ်ၶီၸႂ်ဢေႃႈ။ ၵေႃႉဢၼ်ႁူဝ်ၸႂ်ၽွၵ်ႈပႅၼ်ႇၶိုၼ်းၼၼ်ႉ တၵ်းဢိမ်ႇတဵမ်ဝႆႉတင်းသဵၼ်ႈတၢင်းဢၼ်မၼ်းတင်းလၢႆလႄႈ ၵေႃႉဢၼ်လီဢၼ်ငၢမ်းၼၼ်ႉ တၵ်းလႆႈသူးလၢပ်ႈမၼ်းဢေႃႈ။ ၵေႃႉဢၼ်ငိူဝ်ႈဢၼ်ငႃးၼၼ်ႉ ၸၢင်ႈယုမ်ႇၵႂၢမ်းၵႃႈဢၼ်ပိူၼ်ႈလၢတ်ႈၼၼ်ႉလႄႈ ၵေႃႉဢၼ်မီးပိင်ႇၺႃႇသတိၼၼ်ႉၸမ်ႉ ၸၢင်ႈလူတူၺ်းသဵၼ်ႈတၢင်းဢၼ်မၼ်းၵႂႃႇၼၼ်ႉ ၸေးၸေးၸွတ်ႇၸွတ်ႇဢေႃႈ။ ၵေႃႉဢၼ်မီးပိင်ႇၺႃႇၼၼ်ႉ ၸၢင်ႈၵူဝ်ႁႄလႄႈ ပႄႇပႅတ်ႈတုသရိူၵ်ႈဢေႃႈ။ ၵေႃႉဢၼ်မိူၵ်ႈၼၼ်ႉၸမ်ႉ မႃႇၼယႂ်ႇလႄႈ ဢမ်ႇမီးသတိ။ ၵေႃႉဢၼ်ၸႂ်ပွတ်းၸႂ်လွတ်းၼၼ်ႉ ၸၢင်ႈႁဵတ်းတၢင်းဢၼ်မိူၵ်ႈၼႃႇလႄႈ ၵေႃႉဢၼ်ၵႅမ်ႇပွင် တၢင်းၵႅမ်ႇတၢင်းပွင်ဢၼ်ဢမ်ႇလီၼၼ်ႉၸမ်ႉ တၵ်းလႆႈၶၢမ်ႇတၢင်းဢၼ်ပိူၼ်ႈၸင်းဢေႃႈ။ ၵေႃႉဢၼ်ငိူဝ်ႈဢၼ်ငႃးၼၼ်ႉ ၸၢင်ႈလႆႈၶၢမ်ႇဢမူၺ်ႇတၢင်းဢၼ်မိူၵ်ႈလႄႈ ၵေႃႉဢၼ်မီးပိင်ႇၺႃႇသတိၼၼ်ႉၸမ်ႉ ၸၢင်ႈလႆႈတိုဝ်းသရၽူႇတၢင်းဢၼ်ႁူႉၸႅင်ႈဢေႃႈ။ ၶဝ်ၸိူဝ်းဢၼ်ႁၢႆႉမိူၵ်ႈၼၼ်ႉ လႆႈၶုပ်းမူပ်ႇၵူမ်ႈႁူဝ် ၵႃႈတီႈၽၢႆႇၼႃႈၶဝ်ၸိူဝ်းဢၼ်လီဢၼ်ငၢမ်းလႄႈ ၶဝ်ၸိူဝ်းဢၼ်ဢမ်ႇတြႃးၼၼ်ႉ လႆႈၶုပ်းမူပ်ႇၵူမ်ႈႁူဝ် ၵႃႈတီႈႁူးၽၵ်းတူႁိူၼ်းၶဝ်ၸိူဝ်းဢၼ်သိုဝ်ႈတေႃႇၼၼ်ႉဢေႃႈ။ ၵေႃႉဢၼ်ယၢၵ်ႈဢၼ်ၽၢၼ်ၼၼ်ႉ လႆႈၶၢမ်ႇတၢင်းဢၼ်ၵူၼ်းႁိူၼ်းၸမ်ၵၼ်ၸုၼ်ႉပႅတ်ႈလႄႈ ၶဝ်ၸိူဝ်းဢၼ်ၸၢင်ႈ ၶဝ်ၸိူဝ်းဢၼ်ၸၢင်ႈမၢၵ်ႈၸၢင်ႈမီးၼၼ်ႉ ၸမ်ႉ မီးတႆးၵေႃႉၼမ်ၼႃႇဢေႃႈ။ ၵေႃႉဢၼ်ႁဵတ်းဢမ်ႇပေႃးၼင်ႇႁိုဝ် တီႈၵူၼ်းႁိူၼ်းၸမ်ၵၼ်တင်းမၼ်းၼၼ်ႉ မီးဢပျတ်ႈလႄႈ ၵေႃႉဢၼ်ဢီးလူ ၵေႃႉဢၼ်ယၢၵ်ႈၽၢၼ်ၼၼ်ႉၸမ်ႉ မီးမင်ႇၵလႃႇဢေႃႈ။ ၶဝ်ၸိူဝ်းဢၼ်ၵျၢမ်ႇပွင် လွင်ႈတၢင်းဢၼ်ဢမ်ႇလီဢမ်ႇငၢမ်းၼၼ်ႉ ၽိတ်းပိူင်ႈ ဢမ်ႇၸႂ်ႈႁိုဝ်။ ၵူၺ်းၵႃႈ ၵရုၼႃႇ ဢိၵ်ႇတင်း သဵတ်ႈၸႃႇ တၵ်းမီးတီႈၶဝ်ၸိူဝ်းဢၼ်ၵျၢမ်ႇပွင် တၵ်းႁဵတ်းၵျေးၸူးၼၼ်ႉဢေႃႈ။ ၼႂ်းတၢင်းဢၼ်ၶတ်းၸႂ်လႄႈ သၢင်ႈႁဵတ်းၵူႈၸိူဝ်ႉၵူႈပိူင်ၼၼ်ႉ မီးဢၵျူဝ်းလႄႈ တၢင်းဢၼ်သူပ်းၼမ်ၵႂၢမ်းၼမ်ၼၼ်ႉၸမ်ႉ ပဵၼ်တၢင်းယၢၵ်ႈတၢင်းၽၢၼ်ၵူၺ်းဢေႃႈ။ ၸီးၸိမ်ႇဢုၵ်ႉၸႃႇၶဝ်ၸိူဝ်းဢၼ်မီးၺၢၼ်ႇၼၼ်ႉ ပဵၼ်သရူႇၽူႇၶဝ်လႄႈ တၢင်းမိူၵ်ႈၶဝ်ၸိူဝ်းဢၼ်မိူၵ်ႈၼၼ်ႉ ပဵၼ်ဢၼ်မိူၵ်ႈလွၼ်ႉလွၼ်ႉၵူၺ်းဢေႃႈ။ ၵေႃႉဢၼ်ၶၢမ်ႇသၢၵ်ႈသေႇ ဢၼ်မၢၼ်ႇဢၼ်မႅၼ်ႈၼၼ်ႉ ၸၢင်ႈၵႄႇသႄႇဢဝ်ဢသၢၵ်ႈပိုၼ်ႈလွတ်ႈလႄႈ ၵေႃႉဢၼ်ထူၺ်ႈၸႂ်ဢွၵ်ႇမုသႃႇၼၼ်ႉၸမ်ႉ ၸၢင်ႈႁႂ်ႈတၢင်းဢၼ်ပႅတ်ႉဢၼ်လႅၼ်ပဵၼ်မႃးဢေႃႈ။ ၵႃႈၼႂ်းတၢင်းဢၼ်ၵူဝ်ႁႄထႃႇဝရႃႉၽြႃးၼၼ်ႉ ၸၢင်ႈမီးဢၶႂၢင်ႉတၢင်းဢၼ်ဢိင်ပိုင်ႈ ဢၼ်ႁႅင်းၼႃႇလႄႈ လုၵ်ႈၸၢႆးမၼ်းၸဝ်ႈတင်းလၢႆ တၵ်းလႆႈတီႈဢၼ်သွၼ်ပိုင်ႈဢေႃႈ။ တၢင်းဢၼ်ၵူဝ်ႁႄထႃႇဝရႃႉၽြႃးၼၼ်ႉ ပဵၼ်ၼမ်ႉဢွၵ်ႇႁူးဢသၢၵ်ႈ ဢၼ်ဝႄႈပိူင်ႈသေ တူင်ႇႁဵဝ်ႉတူင်ႇၶိုမ်းတၢင်းတၢႆဢေႃႈ။ ၵူၼ်းဝၢၼ်ႈၵူၼ်းမိူင်းၼမ်ၼႃႇၼၼ်ႉ ပဵၼ်မုၼ်ၽုင်း ၶုၼ်ႁေႃၶမ်းလႄႈ ၼႂ်းတၢင်းဢၼ်ၵူၼ်းဝၢၼ်ႈၵူၼ်းမိူင်း ၵႄႇမၢင်ၼၼ်ႉၸမ်ႉ ပဵၼ်ဢၵျူဝ်းၵႄႇမၢင်ပုၼ်ႈၶုၼ်ဢေႃႈ။ ၵေႃႉဢၼ်ၸႂ်ယႂ်ႇၸႂ်ယၢဝ်းၼၼ်ႉ ပိင်ႇၺႃႇယႂ်ႇလႄႈ ၵေႃႉဢၼ်ၸႂ်ပွတ်းၸႂ်လွတ်းၼၼ်ႉၸမ်ႉ ယုၵ်ႉယွင်ႈတၢင်းဢၼ်မိူၵ်ႈဝႆႉတီႈသုင်ဢေႃႈ။ ႁူဝ်ၸႂ်ဢၼ်တႄႇၼိမ်လီၼၼ်ႉ ပဵၼ်လွင်ႈဢၼ်ယူႇလီ တူဝ်ၵႃႇယလႄႈ သၽေႃးဢၼ်သီႇၵေႉႁႄႈတႃၼၼ်ႉၸမ်ႉ ပဵၼ်လွင်ႈဢၼ် လုပ်ႇၽင်ႉဢုဢေႃႈ။ ၵေႃႉဢၼ်ၼိၵ်ႈၸၢၵ်ႈငႅၼ်းသႄး ၵူၼ်းယၢၵ်ႈၵူၼ်းၽၢၼ်ၼၼ်ႉ ပဵၼ်တၢင်းဢၼ်သႄႉၸွမ်းၽြႃး ဢၼ်ၽၢၼ်ႇသၢင်းႁဵတ်းပဵၼ်ၼၼ်ႉလႄႈ ၵေႃႉဢၼ်ၸၢင်ႈဢီးလူ ၵူၼ်းဢၼ်ၸုတ်ႈဢၼ်လုတ်ႈၼၼ်ႉၸမ်ႉ ပဵၼ်ၵေႃႉဢၼ်ရူဝ်ႇသေႇၵူဝ်ယမ် ၽြႃးပဵၼ်ၸဝ်ႈဢေႃႈ။ ၵေႃႉဢၼ်ဢမ်ႇတြႃးၼၼ်ႉ လႆႈၶၢမ်ႇတၢင်းဢၼ်ဢဝ်လူမ်ႉပႅတ်ႈ ၼႂ်းမိူဝ်ႈဢၼ်မၼ်းယင်းတိုၵ်ႉႁဵတ်းဢၼ်ဢမ်ႇတြႃးၼၼ်ႉယူႇလႄႈ ၵေႃႉဢၼ်သိုဝ်ႈတေႃႇၼၼ်ႉၸမ်ႉ မီးတီႈဢၼ်မုင်ႈထႃႈမွင်းထႃႈ ၼႂ်းမိူဝ်ႈဢၼ်မၼ်းတၢႆၼၼ်ႉဢေႃႈ။ ပိင်ႇၺႃႇၸၢင်ႈၵဵင်းဝၢပ်ႈယူႇၵႃႈၼႂ်းႁူဝ်ၸႂ်ၵေႃႉဢၼ်မီးၺၢၼ်ႇၼၼ်ႉလႄႈ လွင်ႈတၢင်းဢၼ်မီးယူႇၵႃႈၼႂ်းၶဝ်ၸိူဝ်းဢၼ်မိူၵ်ႈၼၼ်ႉၸမ်ႉ ၸၢင်ႈပေႃႇၸၢင်ႈဢွၵ်ႇဢေႃႈ။ တၢင်းဢၼ်သိုဝ်ႈတေႃႇ ၸၢင်ႈယုၵ်ႉယွင်ႈၵူၼ်းဝၢၼ်ႈၵူၼ်းမိူင်းတင်းလၢႆလႄႈ ဢပျတ်ႈတုသရိူၵ်ႈၸမ်ႉ ၸၢင်ႈဢဝ်ၵူၼ်းဝၢၼ်ႈၵူၼ်းမိူင်းတင်းလၢႆ ၶျႃးတူၵ်းတီႈတႅမ်ႇဢေႃႈ။ ၵျေးၸူးၶုၼ်ႁေႃၶမ်း ၸၢင်ႈမီးၵႃႈၼိူဝ်ၶႃႈဢၼ်မီးၺၢၼ်ႇၼၼ်ႉလႄႈ တၢင်းၸႂ်မႆႈၶႆႈၸႃႉမၼ်းၸမ်ႉ မၼ်းၸဝ်ႈ ၸၢင်ႈမီးၵႃႈၼိူဝ်ၶဝ် ၸၢင်ႈမီးၵႃႈၼိူဝ်ၶႃႈ ဢၼ်ၸၢင်ႈႁဵတ်းႁႂ်ႈဢူၵ်းႁႂ်ႈဢၢႆၼၼ်ႉဢေႃႈ။